ယၢမ်းၽႃႉမိူဝ်ႈမၼ်းၵႄႈၼႂ်းလၢၼ်ႉသူင်ႁႃႉ ၵေႃႈပဵၼ်ၼမ်ယၢမ်းပႃးလူၺ်ႈမီး မႃး ၸႂ်လီၶိုၼ်း ယိင်းဢွၼ်ႇၼွင်ႉၼၢင်းၼႆႉၵေႃႈ လႆႈမၼ်းတင်းဢွၵ်ႇၶႂၢမ်း မွၵ်ႇလူင်ၼၼ်ႉ မၼ်းၶီႈၶဵင်ႇၶဝ်ယၢမ်းၽူၼ်၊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  ၽူၼ်သၢႆၶၼ်တဵမ်လူၺ်ႈ လွင်ႈယိင်းႁဝ်းၶႅၼ်းလီၵေႃႈ ယိင်းဢွၼ်ႇၼွင်ႉၼၢင်းၼႆႉၵေႃႈ လႆႈမၼ်းတင်းဢွၵ်ႇၶႂၢမ်း မွၵ်ႇလူင်ၼၼ်ႉ မၼ်းၶီႈၶဵင်ႇၶဝ်ယၢမ်းၽူၼ်၊ မွၵ်ႇလူင်ၼႆႉ မၼ်းၶီႈၶဵင်ႇၶဝ်ယၢမ်းၽူၼ်၊ မွၵ်ႇလူင်ၼၼ်ႉ မၼ်းၶီႈၶဵင်ႇၶဝ်ယၢမ်းၽူၼ်၊ မွၵ်ႇလူင်ၼၼ်ႉ မၼ်းၶီႈၶဵင်ႇၶဝ်ယၢမ်းၽူၼ်၊ ၽူၼ်သၢႆၶၼ်တဵမ်လူၺ်ႈ လွင်ႈယိင်းႁဝ်းၶႅၼ်းလီၵေႃႈ ယိင်းဢွၼ်ႇၼွင်ႉၼၢင်းၼႆႉၵေႃႈ လႆႈမၼ်းတင်းဢွၵ်ႇၶႂၢမ်း ဢမ်ႇၸၢင်ႈၵႃႈ ယႃႇယူႇၼႃႈၵွင်၊ ဢမ်ႇၸၢင်ႈပွင် ယႃႇယူႇၵၢင်ပိုၼ်ႉ၊ ဢမ်ႇႁူႉၵေႃႈလီ ဢမ်ႇမီးၵေႃႈယဝ်ႉ၊ ဢမ်ႇမီးၵေႃႈႁႃ၊ ဢမ်ႇမႃးၵေႃႈၵူႈ၊ ဢမ်ႇႁူႉႁႂ်ႈထၢမ်၊ ဢမ်ႇငၢမ်းႁႂ်ႈတႅမ်ႈၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်း တိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်ဝၼ်းတၼင်းၼူၺ် ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ပိုၼ်ၽႄႈ ပျႃးၼႄပၼ်ၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ်ယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သထေး သထေးပူႇလွႆ သွႆႈၶမ်းမႃးဝႃႈ ၼၢႆးလွႆ ၼၢႆးလွႆမႃးဝႃႈ ၵွပ်ႈပိူဝ်ႈႁဝ်းၼႆႉ ထေးၵွၵ်းသင်ဢႃႈမႃးဝႃႈ ၵွပ်ႈပိူဝ်ႈထီႇယူႇၼႆႉ ပေႃးဝႃႈဢမ်ႇထီႇၼႆတႄႉ မႃးႁူႉလႃႈ လုၵ်ႈၼမ်လၢင်းၼမ် ၵေႃႈဢမ်ႇၸႂ်ႈၵေႃႈလႄႈ ၼၼ်ႉတႄႉ ႁႃႉ မီးလုၵ်ႈမီးလၢင်းသေလႄႈ တႃႉၵေႃႈ ပေႃးႁႃႉ ဢမ်ႇပႅင်းၵိၼ် ပႅင်းၸၢႆႇၼႆ ပေႃးထဝ်ႈမႃး ႁႃႉ တေၵိၼ် တေၸၢႆႇႁႃႉ ၼၢႆးလွႆမႃးဝႃႈ။ ၵေႃႈတႄႉဢိူဝ်ႈ သူဝႃႈ မိူဝ်ႈၼၼ်ႉမိူဝ်ႈလဵဝ် ႁဝ်းမီးငိုၼ်းၶမ်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ ႁဝ်းဢမ်ႇလူဝ်ႇသမ်ႉလူဝ်ႇၵျေႃႇ ပႅင်းၵိၼ်ပႅင်းၸၢႆႇ လွမ်ၵိၼ်လွမ်ၸၢႆႇ ၶႅၵ်ႇမႃးၼႆၵေႃႈ တၢၼ်ႇၼႆႉတမ်းမွင်တမ်းၼႃႇ ၼမ်ႉၼဵင်ႈႁိုဝ် ၶဝ်ႈမုၼ်းႁိုဝ် ဢမ်ႇလူဝ်ႇတမ်း ၶဝ်ၸိူဝ်းၼႆႉ သုၵ်ႉသၵ်ႉၶဝ်ၵေႃႈ လႄႈၵေႃႈ မႃးႁုၼ်ႇႁႃႉ ႁုၼ်ႇႁႃႉ ၼႂ်းႁိူၼ်းၼႂ်းယေးႁေ တၢၼ်ႇတၢၼ်ႇယႃႇယႃႇ ပေႃးၵေႃႈတေဢဝ်လူမ်းၵဝ်ၼႆႉ ဢုပ်ႇၽူႇတေႃႇၶဝ် ပေႃးၶဝ်ဢုပ်ႇၽူႇတေႃႇၵဝ် ၵေႃႈၶိုၼ်းဢုပ်ႇၽူႇတေႃႇၶဝ်ဝႆႉ မႂ်းဢမ်ႇလူဝ်ႇတမ်းႁၢင်ႈ ၼၢႆးလွႆ မႂ်းဝႃႈ ၵူဝ်မူတ်း ၵူဝ်သဵင်ႈဢႃႈ ၼၢႆးလွႆဢႃႈ။ ႁဵတ်းဢၼ်လႂ်ပူႇလွႆ။ မႂ်းႁဵတ်းၽၵ်းဢႃႈ မႃးၼႆႉ။ မႃးၼႆႉဢႃႈ။ ႁဵတ်းၽၵ်းဝၢၼ်ၼေႃႈ သူၵေႃႈ။ ၽၵ်းဝၢၼ် ၽၵ်းၼႆႉ ႁဵတ်းတၢၼ်ႇတၢၼ်ႇမၼ်း ယႃႇပေသႂ်ႇမီႇၵီႈ ယႃႇပေမိူတ်ႇၼမ်ႉမၼ်းၼမ် မၢၵ်ႇၶိူဝ်သူမ်ႈမႃးတၢၼ်ႇတၢၼ်ႇၼႃႇ။ သူမ်ႈလၢတ်ႈၵေႃႈ ႁူႉယူႇ ၼႆၼၼ်ႉတႄႉ။ ပေႃးၵိၼ်ၶဝ်ႈတႄႉ သေၶျွင်းၵေႃႈ သေၶျႃႇႁႃႉၼွၼ်း ၼွၼ်းၸဝ်ႉၼွၼ်းၸဵဝ်း ပိၵ်ႉၽၵ်းတူ တဵမ်ၸဝ်ႉတဵမ်ၸဵဝ်း ၵူဝ်ၶႅၵ်ႇမႃးလႄႇ ၶႅၵ်ႇလႄႇ ၶိုၼ်းလႄႇဝၼ်းၼႆႉ ၵဝ်ၵေႃႈဢမ်ႇၵျိူၵ်ႈ ႁႃၵိၼ်ၶဝ်ႈ ပိူၼ်ႈၵိၼ်ၶဝ်ႈယဝ်ႉ ၼွၼ်းႁႃႉ။ ၶႂ်ႈၼွၼ်းလႄႈႁႃႉ။ သွင်ၵေႃႉၼႆႉ တေမိူဝ်ႈၵႆႈၶၢမ်ႇၸၢင်ႈၼွၼ်းဢီး ၵူႈတီႈဢၼ်လၵ်ႉၶဝ်ၶူဝ်းၶဝ်ၼႆႉ ပဵၼ်လၵ်ႉယၢပ်ႇဢီး။ ႁဵၼ်းလႄႈ မေႃႈ လွင်ႈလီလွင်ႈၸႃႉ ၵေႃႈၵုမ်ႇၵူႈ ဝၼ်းၶမ်ႈ ၶမ်ႈၵေႃႈလူဝ်ႇၼွၼ်းၵၼ်လႃႇ မေႃႈ ပေႃးၼွၼ်းၵေႃႈၼႆၵေႃႈ ပိၵ်ႉၽၵ်းတူလီလီငၢမ်းငၢမ်းၼႃႇ။ ၼႆႉ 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 ၶဝ်ပႆႇဢဝ်ၼွၼ်းၶဝ် ၵူႈလီၶျွင်း ၶျွင်းၵေႃႈ မေႃႈဝႆႉၼႂ်းထူင်မႃးႁိုဝ်။ ဝႆႉလီလီ ဝႆႉတီႈၼွၼ်းၵေႃႈလီ ဝႆႉတီႈလႂ်လီ ၵေႃႈမႃး ဢၼ်ၼႆႉ ယႃႇၼႆႉ ပိၵ်ႉသထေးလူင်ၵေႃႈၼွၼ်းႁႆႈ ၼွၼ်းႁႆႈ ဝႆႉ ဝႆႉၽြႃးၼွၼ်း ၵေႃႈ မၼ်းတေပႆဝႆႈၽြႃး ၵွၼ်ႇ။ ၼွၼ်းထၢင်ႇတႃႇ ႁူဝ်ၼႃႈ ဝႃႈၼႆ။ ဢိူဝ်ႈ ၼွၼ်းလႄႈ ၼွၼ်း။ ၵူၼ်းထဝ်ႈ ၵူၼ်းထဝ်ႈ ထဝ်ႈမႃးၵူႈမိူဝ်ႈၵူႈဝၼ်း မိူဝ်ႈတေၼွၼ်းတႄႉ ႁဵတ်းၸိူင်ႉၶၢမ်ႇသဵင်ပၢၼ်ထမ်းႁဵၼ်ၵႂႃႇ။ တဵၼ်းၵေႃႈဢမ်ႇတႆႈဢဝ် တႆႈဢမ်ႇတႆႈၵေႃႈ မၢင်မူၼ်းၼမ်ႉၵေႃႈ ဢမ်ႇလႆႈ ဢမ်ႇတႆႈ တဵၼ်းၵေႃႈ။ တူၺ်းမႃး တေဝႆႈၽြႃးၵေႃႈ ၵူႈမႃးလႄႈ သင်ပွင်ႇ ဢူဝ်ႈ ဢူဝ်ႈ ပၼ်ၼႃႈသဵင်ၽြႃး။ သဵင်လီ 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 ၶႃႈၵေႃႈ ဢမ်ႇပေႃးလႆႈၼမ် ၶႃႈတေၼွၼ်းၵွၼ်ႇၶႃႈ ၶႃႈတေၼွၼ်းၵွၼ်ႇၶႃႈ။ သႃႇထု သႃႇထု သႃႇထု။ ၼွၼ်းၵေႃႈ ၼွၼ်းယၢပ်ႇလူး ဢူၺ်း ၸဝ်ႈ ၸဝ်ႈ။ ၼႃႈထွင်ႇ ၼွၼ်းလပ်းဢွၵ်ႇၼႄႇ ၼွၼ်းႁိမ်းမၼ်းဢိင်ၵႂႃႇ။ ၶၼ်ၼွၼ်းဢဝ်မႃးတႄႉ ၶၼ်ၼွၼ်းဢဝ် လုၵ်ႈၵွၼ်ႇလပ်းဢွၵ်ႇၵႂႃႇ မႄႈမႅဝ်းၵလႃး ပႃႉမႄႈမႅဝ်းၵလႃး ၵမ်းမႃးတႄႉ။ ဢူႈမႂ်း သိုဝ်ႉသထေးလူင် သမ်ႉဢဝ်ၶႃပၢတ်ႇႁႂ်ႈၼႃႈ သထေးႁေဝႃႈ ဢူႈမႂ်း ဝၼ်းၼႆႉ လၵ်ႉဝႆႉၵေႃႈ တူၺ်းၼမ်ၵႄႈ ဢူႈ လႅၼ်ႈၵႂႃႇလႄႈ မီးၼႃႇၶႃႈ ၶမ်ႈတႄႉ ၵႃႈၶမ်ႈတႄႉ တိုၼ်ႇၼႃႇ ၵေႃႈလႆႈၶျွင်ႈတႄႉ ၵေႃႈလႆႈပႃးၵၼ်ၵေႃႈ။ သိူဝ်း။ ဢေး ၶိင်းၼႄႇ။ ၼႆႉ သုမ်ႇတူၺ်းလႃႈ ၼႆႉၶူဝ်းၼႆႉ ဝၼ်းၼႆႉ သူၼႆႉ သုမ်ႇၶႂ်ႈၼႆႉ သူသုမ်ႇတူၺ်းၵႂႃႇၼႆႉ။ ၶႂ်ႈလႃႈ သူၵေႃႈဢဝ်တီႈလႂ်မႃးၼႆႉ။ ဢူဝ်း သူၼႆႉ မေႃမႄးႁၢင်ႈလႃႈၼႆႉ ၼႆႉ သိၼ်ႈတူင်ႇၵေႃႈတႃသူၼႆႉ။ သိၼ်ႈတူင်ႇၼႆႉ လႅင်းၶဝ်ႈၵႄႈၼႆႉ သူၵေႃႈ ဢိူဝ်ႈ တူၺ်းလႃႈ သူၼႆႉ မွၵ်ႇၵူႈၵႂႃႇဝႆႉ။ ယင်းဝႃႈ ၶဝ်ဝႃႈ သိၼ်ႈတူင်ႇပႃတႅပ်း ႁိုဝ် သိၼ်ႈတူင်ႇယင်းၵေႃႈ မူၼ်ႈၼႆႉ သိၼ်ႈတူင်ႇပႃတႅပ်းၼႆႉၶႃႈ။ သိၼ်ႈတူင်ႇပႃတႅပ်း ၶႃႈ မွႆးဢိူဝ်ႈ။ သိၼ်ႈတူင်ႇႁႃႉလႃႇ မႄႈၼႆႉၵေႃႈ မႃးႁူႉလႆႈႁိုဝ်။ သိူဝ်ႈပိတ်းဢၼ်ၼူမ်းလႄႈ ဝႃႈဝၢၼ်ႇၵေႃႈ လႆႈမႃးသူၵေႃႈၵႂႃႇ။ ဢႃႈ ၼၼ်ႉၼႃႇ သိၼ်ႈၼၼ်ႉ။ ဢေႃႈ ဢိူဝ်ႈ ၵေႃႈႁူႉလႆႈ ႁူႉလႆႈ။ ၼႆႉ သူၶိုၼ်းၼႃႇ ၶူဝ်းၸိူင်ႉၼႆဢႃႈ ၶဝ်ၵေႃႈဢဝ်တီႈၶိင်းသထေးမႃး မၼ်းတိုၼ်းဝႃႈ လပ်းၶိင်းၶူၼ်မူတ်း ၶူဝ်း ၶူဝ်း ဢဝ်ၶႃလူင်းၵႆႇပဵၼ်မေးႁိုဝ်ၼႃႇ။ ဢိူဝ်ႈ သူၵေႃႈလၵ်ႉဢဝ်ဢၼ်ၼႆႉၼေႃႈ။ ၶဝ်လၵ်ႉမႃး သူယႃႇပေမေႃးမေးႁၢင်ႈလႃႈ သူဢႃႈ။ ဢေႃႈ ပေႃးဝႃႈပိူၼ်ႈမႃးလၵ်ႉဢဝ်ၶူဝ်းၼႆ သူလႆႈၸဵပ်းၶိုၼ်းလႃႈၼႆႉ။ ပေႃးလႆႈမႃးလၵ်ႉၶူဝ်း သူမႃးလၵ်ႉလႄႈ ပေႃးငၢၼ်းလမ်းၽၢမ်းၽၼ်းၶေႃးၵၼ်ၼႆၵေႃႈ။ ဢိူဝ်ႈ သူၵေႃႈလၵ်ႉၶူဝ်းၶဝ်မႃးၵေႃႈ ႁူႉၶဝ်ၶႂ်ႈၽၼ်းၶေႃးသူဢိူဝ်ႈ။ ႁႃး။ ၶဝ်ၵေႃႈႁူႉလႆႈၵႂႃႇၸဵပ်းၶဝ်လႃႈ။ ၸႂ်ႈတႄႉမႃး ပိူၼ်ႈလၵ်ႉၶွင်ႁဝ်းၵေႃႈ ၶဝ်သမ်ႉၸဵပ်း၊ ၵေႃႈလၵ်ႉၶွင်ပိူၼ်ႈၵေႃႈ ပိူၼ်ႈဢမ်ႇၸဵပ်း၊ ပေႃးပိူၼ်ႈဢမ်ႇၸဵပ်း ၵဝ်ဢမ်ႇၸဵပ်း။ ၸႂ်ႈတႄႉမႃး သူဢႃႈ။ ၼႆႉ ပေႃးပဵၼ်ၼႆတႄႉ ႁဝ်းတေၶိုၼ်းၵႂႃႇသူင်ႇၶိုၼ်းၼႆ သူတေလၢတ်ႈၽႂ်ၼႃႇ သူၼႆႉ။ ဢိူဝ်ႈ ၶိုၼ်းဢဝ်ၵႂႃႇသူင်ႇၼႆလႃႈ။ ဢိူဝ်ႈ ပေႃးၼႆ ႁဝ်းတေၵႂႃႇၵွၼ်ႇ သူ။ ဢိူဝ်ႈ ဢဝ်ၵႂႃႇသူင်ႇဝႆႉၼႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ပွင်ႇၸႅင်ႈလႅင်းပၼ်လႆႈ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆ ပိၼ်ႇလၢႆ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅၼ်ႈ တီႈပဵၼ်ပီႇၸေႇ ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလႆႈၵမ် လႆႈၼပ်ႉယမ် လႆႈၵူဝ်းၵႂၢႆႇ ဝိၼ်ႇဝၢႆႇ တူၵ်းယူႇၸွမ်း ၽႃႇသႃႇဝၢၼ်ႈမိူင်း ၸိူဝ်ႉၶိူဝ်းလႂ်သေတႃႉၼႆၵေႃႈ လုၵ်ႈလၢၼ်ပီႈၼွင်ႉတႆး ဢမ်ႇၽၢတ်ႇဢမ်ႇဝၢင်း လႆႈၵျၢင်ႉလႆႈၵမ် လႆႈၼပ်ႉယမ် ၽႃႇသႃႇ မေႃဢုပ်ႇ မေႃလၢတ်ႈ သူပ်းမေႃဢႃႇၼႃႇ မေႃယုမ်ႉ ၽႃႇသႃႇ တူဝ်တႅမ်ႈၵႂၢမ်း တႆးပၢၼ်ၵဝ်ႇ တႆးပႃႇလိ တႆးပၢၼ်မႂ်ႇ ပဵၼ်လွင်ႈဢယေးယႂ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ။ ၽႃႇသႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇ မေႃယုမ်ႉ မေႃတူင်ႉ မေႃတၵ်ႉ မေႃၼပ်ႉ မေႃယမ် မေႃဢေႃ မေႃၶႃႈ တေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင် ပဵၼ်ပုၼ်ႈၽွၼ်းလီၶႃႈ။ လွင်ႈၽႃႇသႃႇ သႃႇသၼႃႇ တႃႇတီႈတေ ႁႂ်ႈႁဝ်းၶႃႈ မီးႁိရိဢေႃးတပ်ႉပ လီဢၢႆတေႃႇတၢင်းမိုၵ်းတၢင်းလိူင်ႇ လီဢၢႆတေႃႇဝူတ်ႉတေႃႇၵၢမ်ႇ တၢင်းတီႈဢမ်ႇလီ ၼႂ်းၸၢတ်ႈပၢၼ်ၵူၼ်း ပီႈၼွင်ႉတႆးႁဝ်းၶႃႈ တူၵ်းယူႇၼႂ်းဝၢၼ်ႈမိူင်းလႂ် ၽႃႇသႃႇလႂ် လႆႈၵျၢင်ႉလီၵမ်လီ ဝူၼ်ႉလႆႈ ႁဵတ်းလႆႈ လၢတ်ႈလႆႈ ၼႂ်းတၢင်းတီႈလီ ၶႅၼ်းတေႃႈ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမႅတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈၶႃႈ။ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးၶႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ်ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ပျႃးၼႄပၼ်ၵၼ်ၶႃႈ။ သိုပ်ႇပိုၼ်းတၢင်းပဵၼ်မႃး ၸၢတ်ႈသႅင်တႆးႁဝ်း ၽူႈၶူၵ်ႉၶူၼ်ႉဝူၼ်ႉ ၵေႃႇတင်ႈပူၵ်းတင်ႈဢွၼ်တၢင်းၵေႃႈ ပဵၼ်ပေႃႈထဝ်ႈဢေႃးၸေႇယႃႉ ၸႃႇတိဝဵင်းသီႇပေႃႉ လႆႈၶုၵ်းၶူၼ်ႉဝူၼ်ႉ မိူဝ်ႈပီသႃႇသၼႃႇ 2486 ပုၼ်ႉ။ ဢူဝ်ႈ လူဝ်ႇလူဝ်ႇ ပူၼ်ႉမႃး ပဵၼ်ပၢၵ်ႇပီယဝ်ႉ ပီႈၼွင်ႉႁဝ်းၶႃႈၼေႃႈ၊ လၢႆပၢၵ်ႇပီယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၶိူဝ်းတႆးႁဝ်းၶႃႈ ပေႃးဢွၼ်တၢင်း ၸမ်တင်းသီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵိူင်းၵႂႃႇတၢင်းတူၵ်း မိူင်းတႆးပွတ်းႁွင်ႇၼႆၵေႃႈ တၢင်းႁႆႈတၢင်းတိုင်ၵေႃႈ တေၵိူင်းၵႂႃႇတၢင်းယၢၼ်ႇၵုင်ႇ မၼ်းတလေးၶႃႈ။ မိူဝ်ႈၼင်ႇမိူဝ်ႈၵႆႈ မွၵ်ႇႁွမ်ႁိုၼ်ၼႃႇ ပီႈၼွင်ႉႁဝ်းၶႃႈ တေၵိူင်းၵႂႃႇတၢင်းယၢၼ်ႇၵုင်ႇ မၼ်းတလေး။ ၵူၺ်းၼႃႇဝႃႈ ပေႃးတေဢဝ်ပၢင်လူင် မႃးတၢင်းလွႆလႅမ် တွင်ႇၵျီး ၸႃႉၸိူဝ်းၼႆႉၶႃႈ တေမႃးတၢင်းမိူင်းတႆးပွတ်းၵၢင်ပွတ်းၸၢၼ်း တေႃႇပေႃးထိုင်တၢင်းဢွၵ်ႇၶူင်း တၢင်းႁႆႈတၢင်းတိုင်ၵေႃႈ တေပႅၵ်ႇပိူင်ႈၵၼ်ၵႂႃႇဢိတ်းဢွၼ်ႇ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေပႅၵ်ႇပိူင်ႈၵၼ်တၢၼ်ႇႁိုဝ်ၵေႃႈယဝ်ႉ ဝၢၼ်ႈတႂ်ႈမိူင်းၼိူဝ် သၢမ်ၶိူဝ်းယင်းပိူင်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးၼင်ႇၵၼ်ၼႆလႄႈ ဢမ်ႇလီသေႇ ဢမ်ႇလီၼႄးတေႃႇၵၼ် ပီႈၼွင်ႉႁဝ်းၶႃႈ။ ႁဝ်းၶႂ်ႈထွမ်ႇပွတ်းႁွင်ႇ ႁဝ်းၵေႃႈပိုတ်ႇၽုၺ်ႇထွမ်ႇၶွင်ပွတ်းႁွင်ႇ၊ ၶႂ်ႈထွမ်ႇပွတ်းၸၢၼ်း ႁဝ်းၵေႃႈပိုတ်ႇၽုၺ်ႇ ၸိူဝ်းၸႃႉ ၽူႈၶႅၼ်ႇၽူႈလူင်ႉလႅၼ်ႇ တၢင်းမိူင်းတႆးပွတ်းၸၢၼ်း လႆႈၶိုင်ပွင်ဢွၵ်ႇမႃး ပီႈၼွင်ႉႁဝ်းၶႃႈ။ ၼင်ႇၼမ်ႉၵႂၢမ်းပုၵ်ႉတီႈၼိုင်ႈၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးသၢမ်လဝ်ႈ သိၼ်ၶေႃႈတီႈသွင်ၶႃႈ ဢတိၼ်ႇၼႃႇတႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၶေႃႈပိၺ်ႇၸသီႇလႁႃႈပႃး ႁႂ်ႈပီႈၼွင်ႉဢမျႃး လႆႈထွမ်ႇယိၼ်းၵၼ်ၶႃႈ။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ႁဝ်းပဵၼ်ၵူၼ်းႁၢင်ႈလီႁၢင်ႈၸႃႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ပေႃးႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၺ်ႇၸသီႇလႁႃႈပႃး ပၢၼ်ပဵၼ်ၵူၼ်းႁဝ်းၶႃႈ ႁဝ်းၶႃႈၼၼ်ႉ တေဢမ်ႇလႆႈႁူပ်ႉထူပ်းၺႃး ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ။ ပႃႇၼႃႇတိပႃႇတႃႇ ၸေႇတၼႃႇၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ တီႈလႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ၵူၼ်းၼႂ်းမိူင်းလေႃးၵ ဢမ်ႇဝႃႈလေႃးၵီႇယ လေႃးၵုတ်ႉတရ ပဵၼ်ၽွၼ်းလီၽွၼ်းၵျႃႉ ၸေႇတၼႃႇၼင်ႇပၢတ်ႈၼိုင်ႈ ဢမ်ႇႁႂ်ႈၵူၼ်းလႄႈၵူၼ်းၼႆႉ လႆႈထုပ်ႉပေႃႉႁႅမ်ငႅၼ်း ပေႉၵိၼ်ၵၼ် ၶႃႈၵၼ် ႁႅမ်ၵၼ် ငႅၼ်းၵၼ် ၼၼ်ႉၶေႃႈပႃႇၼႃႇတိပႃႇတႃႇ။ ၼင်ႇပၢတ်ႈသွင် ပႃႇၼႃႇတိပႃႇတႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ပေႃးပဵၼ်လႆႈ ယႃႇပေလႆႈႁႅမ်ပႅတ်ႈ ဢမ်ႇဝႃႈ သတ်းတိရိတ်ႉသၢၼ်ႇ တူဝ်သွင်တိၼ်သီႇတိၼ် တူဝ်မိၼ်တူဝ်ၵၢၼ်း ၼႂ်းၼမ်ႉၼႂ်းလိၼ်ၵေႃႈယဝ်ႉ မၼ်းပဵၼ်ၼင်ႇၼႆ။ ၼႂ်းၸေႇတၼႃႇၶွင်သိၼ်ၶေႃႈတီႈၼိုင်ႈ ပီႈၼွင်ႉႁဝ်းၶႃႈ ဢမ်ႇၸႂ်ႈဝႃႈ ၵဝ်ဢမ်ႇၵိၼ်ၼိူဝ်ႉ ၵဝ်ဢမ်ႇၵိၼ်ပႃ ၵဝ်ပဵၼ်ၵူၼ်းထွတ်ႈၵူၼ်းမျၢတ်ႈ မႃးဝႆႈမႃးလူႇ မႃးၵွမ်ႈမႃးၼွမ်းၵဝ်လႄႈ ဢမ်ႇၸႂ်ႈၶႃႈ။ ပဵၼ်တႃႇဝုၼ်ႇပုၼ်ႈၽွၼ်း ႁႂ်ႈၵူၼ်းၼႂ်းမိူင်းၶူင်းၵၢင် လႆႈၵျၢင်ႉလႆႈၵမ်လႆႈၼပ်ႉယမ်လႄႈ ၵဝ်တေဢမ်ႇႁႅမ်ၽႂ်ၼေႃႈ တေဢမ်ႇထုပ်ႉပေႃႉႁႅမ်ငႅၼ်း တေႃႇလုၵ်ႈတေႃႇလၢင်း ပဵၼ်ၽူဝ်မီးဢဵၼ်ႁႅင်းၼမ်ၵေႃႈ တေဢမ်ႇပေႃႉႁႅမ်ငႅၼ်း ႁင်းလုၵ်ႈႁင်းမေးၼေႃႈ။ မီးၼႃႈႁိူၼ်းတႃယေး တေဢမ်ႇႁႂ်ႈၽႂ်လႆႈလူႉသုမ်း ဢသၢၵ်ႈသႂ်ႇၸႂ် လိူတ်ႈၼိူဝ်ႉၸိူဝ်ႉၶိူဝ်းတေႃႇၵဝ်ၼေႃႈ ၼႆ ပိူၼ်ႈထိုင်မၵ်းမၼ်ႈမၼ်ႈၵိုမ်း ၶေႃႈပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ဢၼ်လႂ်ၶူဝ်းလဵင်းပိူၼ်ႈ ဢၼ်လႂ်ၶူဝ်းလဵင်းႁဝ်း ဢၼ်လႂ်ဢုၵ်ႉၸႃႇပိၵ်ႉၸေးပိူၼ်ႈ ဢၼ်လႂ်ဢုၵ်ႉၸႃႇပိၵ်ႉၸေးႁဝ်း ၸႃႉၸိူဝ်းၼႆႉၼႃႇ။ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈၶႃႈ ႁဝ်းတေၵႂႃႇလၵ်ႉဢဝ်ၶူဝ်းလဵင်းပိူၼ်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပႅၵ်ႇသမ်ႉဝႃႈ ဝၢၼ်ႈမိူင်းၵမ်ႇၽႃႇလေႃးၵ တေသုၵ်ႉယုင်ႈ ၶဝ်ႈၵႃႈတၢၼ်ႇႁိုဝ်သေတႃႉၼႆၵေႃႈ ၵႃႈၶၼ် ၶူဝ်းၵုၼ်ႇမၼ်းတေပေႃး တီႈႁဝ်းႁဵတ်းမႃး လွင်ႈၽုၵ်ႇလွင်ႈသွမ်ႈတၢၼ်ႇလႂ်သေတႃႉၼႆၵေႃႈ ပေႃးႁဝ်းမီးၶေႃႈဢတိၼ်ႇၼႃႇတႃႇၼႃႇ ႁဝ်းတေဢမ်ႇမီးၸႂ်တႃႇတီႈတေၵႂႃႇလၵ်ႉမၢပ်ႇမႂ်ဢဝ်ၶူဝ်းလဵင်း ဢုၵ်ႉၸႃႇပိၵ်ႉၸေးၽႂ်။ ႁဝ်းမီးၵိရိယႃႇတၢင်းပဵၼ်ၵူၼ်း ပိူၼ်ႈမီးႁူ ႁဝ်းမီးႁူ ပိူၼ်ႈမီးတႃ ႁဝ်းမီးတႃ ပိူၼ်ႈမီးၶႃ ႁဝ်းမီးၶႃ ၵိရိယႃႇတၢင်းပဵၼ်ၵူၼ်း မီး 32 ယိူင်ႈ 32 ပိူင် ဢမ်ႇမီးပိင်ႇၺႃႇၺၢၼ်ႇတၢင်းၶႅၼ်ႇလူင်ႉလႅၼ်ႇမိူၼ်ၼင်ႇပိူၼ်ႈ။ ႁဝ်းၵေႃႈၸႂ်ႉဢဵၼ်ၸႂ်ႉႁႅင်း ၵႂႃႇႁပ်ႉၵိၼ်ၸၢင်ႈပိူၼ်ႈၼႄႇ ၸႃႉၸိူဝ်းၼႆႉ ႁဝ်းၵေႃႈတေႁႃလဵင်ႉတွင်ႉလႆႈ ၸႂ်ႉဢဵၼ်ၸႂ်ႉႁႅင်းၵေႃႈလႆႈ။ ၸိူဝ်းၸႃႉမီးပိင်ႇၺႃႇၺၢၼ်ႇ ႁႃၵိၼ်ယူႇပႃႈတႂ်ႈမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်ႉၼႂ်းၶေႃႈပိၺ်ႇၸသီႇလႁႃႈပႃး ၵွပ်ႈပိူဝ်ႈဝႃႈ ႁဝ်းလီဢၢႆတေႃႇ ဢတိၼ်ႇၼႃႇတႃႇၼႃႇ တေဢမ်ႇလႆႈဢဵၼ်ဢၢၼ်းၽိတ်းပိူင်ႁိုင်ၵိူင်ႉ ၶေႃႈၵႃႇမေႇသု ဢဵၼ်ဢၢၼ်းတီႈတေဢမ်ႇဢဝ်ၵူတ်ႉၽူဝ်ၵူတ်ႉမေး ယႃႉတဝ်ႇႁႂ်ႈၽူဝ်မေးပိူၼ်ႈလႆႈတႅၵ်ႇယၢႆႈ ယုင်ႈယၢႆႈတေႃႇၵၼ် ၼႆၶေႃႈၵႃႇမေႇသုၶႃႈ။ မုသႃႇဝႃႇတ တေဢမ်ႇၸႂ်ႉဝႃႇၸႃႇၼမ်ႉၵႂၢမ်း ပႅတ်ႉလႅၼ်ယႃႉတဝ်ႇၵဝ်းသေႃႇသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ ႁႂ်ႈပိူၼ်ႈလႆႈတူၵ်းတၢင်းလူႉသုမ်း။ သုရမေႇယ မေႇရယ ၶတ်းၸႂ်ၵဵဝ်ႇၸႃႇတႃႇဝုၼ်ႇပုၼ်ႈၽွၼ်း တေယူႇယၢၼ်ၵႆ ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈသုၵ်ႉယုင်ႈလွင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃႈ ၵူၼ်းၵမ်ႈၼမ်ၼမ် တေလႆႈသုၵ်ႉယုင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃႈ ၵမ်းလိုၼ်းသုတ်းမႃးၶႃႈ လႆႈၸပ်းယေႃးၵႃႇၼႃႇ တူၵ်းတၢင်းၶၼ်ၸႂ် ၵႂႃႇၵႂႃႇမႃးမႃး ႁူင်းယႃသေယုင်ႈတီႈႁိူၼ်း ႁူင်းယႃတီႈလႂ်ၼႆ ႁူႉၸၵ်းသဵင်ႈဢႃႈ ၵွပ်ႈပိူဝ်ႈၶဝ်ႈဢွၵ်ႇယူႇတႃႇသေႇ ၵွပ်ႈပိူဝ်ႈၸပ်းယေႃးၵႃႇ ၸပ်းယူႇၼႂ်းႁၢင်ႈၽၢင်တၢင်းပဵၼ်ၵူၼ်း ၼၼ်ႉၼေႃႈ။ မၢင်ၵေႃႉၵေႃႈ ဢသၢၵ်ႈပွတ်း မၢင်ၵေႃႉၵေႃႈ ၸပ်းယေႃးၵႃႇၼႃႇ တူၵ်းတၢင်းၶၼ်ၸႂ်ပၢၼ်ၵူၼ်း။ ဢမ်ႇၸႂ်ႈၶေႃႈႁၢမ်ႈသီႇၶႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဢွၵ်ႇၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈဝႆႉပၼ်ႁဝ်း တႃႇဝုၼ်ႇပုၼ်ႈၽွၼ်း ႁႂ်ႈၵူၼ်းၼႂ်းမိူင်းၶူင်းၵၢင် လိူၵ်ႈယွႆႈတူၺ်းဢဝ်ၵေႃႉလဵဝ်။ ပုတ်ႉထသႃႇသၼႃႇ ဢမ်ႇၸႂ်ႈၶေႃႈဢထမ်ႇမ ဢမ်ႇၸႂ်ႈၶေႃႈမၢႆမီႈဝၢၼ်ႈမိူင်း တႃႇတီႈတေမႃးငႅၼ်း မႂ်းလူဝ်ႇပဵၼ်ၼၼ် မႂ်းလူဝ်ႇႁဵတ်းၼၼ် မႂ်းဢမ်ႇႁဵတ်းၼၼ် မႂ်းပဵၼ်ၼႆ ဢမ်ႇၸႂ်ႈၶႃႈ။ ပုတ်ႉထၵေႃးတမ ၽြႃးပဵၼ်သဵၼ်ႈတၢင်းလိူၵ်ႈ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽႂ်ၵုသူဝ်ႇမၼ်း တႃႇတီႈတေလႆႈၸွမ်းပႆသဵၼ်ႈတၢင်း ဢမ်ႇၽိတ်းပိူင်ႁိုင်ၵိူင်ႉ ၼႂ်းၶေႃႈပိၺ်ႇၸသီႇလႁႃႈပႃး ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်း မိူဝ်ႈၼႆႉၶႃႈ ၸိူဝ်းၸႃႉလႆႈၽိတ်းပၢင်းပုၵ်ႈၸေႃႇ တေၼင်ႇၽိူၵ်ႇဢၢင်ႇၶၢဝ်ၶွင် တႄႉတႄႉမႃး ၵူဝ်းၵႆႇတႆႈၵၼ် မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ မိူဝ်ႈၼႆႉပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 10 ၼႂ်းလိူၼ်ႁူဝ်တီႈ 5 ပီႈၼွင်ႉထႆးဢဵင်းၵလဵတ်ႈလႄႈၵလႃးၶႃႈ ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 6 လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 6 ပဵၼ်လိူၼ်ၵူပ်ႉ ပေႃးလပ်းတေလႆႈလပ်း ၵိၵ်ႉတေလပ်း ႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် တီႈ 16 လိူၼ် 6 လွင်ႈ 15 ၶမ်ႈ။ လိူၼ် 6 ပဵၼ်လိူၼ်မႃႉၶၢမ်ႇၵူၼ်း ပုၵ်ႉတႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ဝၼ်းပုၵ်ႉတႃႇႁူး ဝၼ်းပုတ်ႉလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ ၵူၺ်းၼႃႇဝႃႈ ဝၼ်းပႅတ်ႇလိူၼ်လႂ် ၵႂႃႇႁူပ်ႉထူပ်းၺႃးလိူၼ်မူၼ်း လိူၼ်မႂ်ႇၶိုၼ်ႈ 15 ၶမ်ႈ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႇ ၵူႈႁူၺ်ႇႁူၺ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ တၢင်းတိမ်ႇလီမိူဝ်ႈၼႆႉ တူၵ်းယူႇတီႈၶုမ်တီႈလုမ်သဝ်း ဢမ်ႇလီတေၸႃႉ ၶုတ်းၶုမ်သဝ်း လုမ်သဝ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇၼႆလႄႈ ဢမ်ႇလီတေၸႃႉ လုၵ်ႈလၢင်းဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပိင်ႇၺႃႇထိုင်ၶႃႈ။ တေၸႃႉသွၼ်ၵူၼ်း သွၼ်ၵေႃႈၸႂ်ႉတေႃးသ ၵူၼ်းႁဵၼ်းၵေႃႈ ပိင်ႇၺႃႇထိုင်ၼႃႇ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆႇမႃးၶႃႈ ၽီၵိၼ်မူ မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉမူမႃးလဵင်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းယၢၵ်ႈလႆႈလီၶႃႈ။ တၢင်းႁိူင်းပိူင်းသႂ် ၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်းမဝ်းၵႃး ႁူပ်ႉထူပ်းၺႃး ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 26 ၸိုဝ်ႈဝႃႈ ရႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇတႃႇ လူင်းမိုဝ်းႁဵတ်းႁႅၵ်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၵဵဝ်ႇၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈလီၼႃႇ တေလႆႈၼမ် လိူင်ႇမိူၼ်ၼင်ႇ ဢႃႇၼႃႇၶွင်ရႃႇၸႃႇ ၽူႈလႆႈဢုပ်ႉပိူင်ႇဝၢၼ်ႈမိူင်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႇၸုင်ႇၵႂႃႇၼႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၶႃႈ။ ၽုၵ်ႇသွမ်ႈဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶိင် ဢႃႇလူး ၽၵ်းမီႇၽၵ်းႁေႃ လႆႈလီၼႃႇၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်ထႅင်ႈ။ မိူဝ်ႈၼႆႉပဵၼ်ဝၼ်းၸူမ်မေႃႇ ၶၢမ်ႇသၢင်ႇၺၢပ်ႈၸၢင်း လႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅပ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ တေလႆႈၽိတ်ႈပၢင်းပုၵ်ႈၸေႃႇၶွင် တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆႇၸပ်းတဵၼ်းတႆႈ ပုၵ်ႈၸေႃႇလႆႈ ပေႃးပဵၼ်တီႈၵျွင်း ၽၢႆႇတူၵ်းမႄႈၼမ်ႉပိงၵေႃႈ ၵႂႃႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၼေႃႈ။ ပီႈၼွင်ႉသၼ်ၵမ်ပႅင် ပီႈၼွင်ႉတၢင်းမႄႈဢွၼ် ပီႈၼွင်ႉတၢင်းဝၢၼ်ႈမွၼ်း လွႆသၵဵတ်ႇ မႄႈၵႃႉ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉၶႃႈၼႃႈ။ တီႈၵျွင်းတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇ ၼႂ်းၵႄႈၵိဝ်ႇၵၢင်ၵၢတ်ႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၼႃႈ။ ပီႈၼွင်ႉႁဝ်းၶႃႈၵႂႃႇၵၢတ်ႇ ၺႃးပိူၼ်ႈပႅတ်ႉပိူၼ်ႈလႅၼ် လီဢေးလူၼႃႈ ၸွမ်းၵၢတ်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ ၸေႇတၼႃႇဢမ်ႇၸႂ်ႈ လွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၵႃႉၶၢႆ မိူၼ်ၼင်ႇၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႈၶျႃးတမ်း ပိုတ်ႇဝိုဝ်ႈပိုတ်ႇလဵၼ်ႈ သဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈ။ ၶွင်မီးၵႃႇထႃႇ ၶွင်မီးဢၸ်ႉၸရိယႃႇ ၵျုၵ်ႉမုၼ်း ပွၵ်ႈၵႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် တၢင်းမိူင်းတႆးမိူင်းထႆး ၼင်ႇတီႈလႆႈသပ်းလႅင်းၼႄပၼ် ၵူႈမိူဝ်ႈၵူႈဝၼ်း ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းႁၢင်လူင် သၼ်ပူး လူၺ်ႈၼွင်ၵႅဝ်ႈၶႃႈ ၵႂႃႇပုၵ်ႈၸေႃႇတီႈႁၢင်လူင် တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃႇလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႈ မႃးၼႂ်းဝဵင်းလမ်းပုၼ်း ပီႈၼွင်ႉပႃႇသၢင်း မႃးပုၵ်ႈၸေႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ မႃးပုၵ်ႈၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီႇလႃႇၽွၼ်း ၶွင်မႄႈတိမ်ႇ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် တီႈသႅင်ႇပိူၼ်ႈၶၢႆၶူဝ်းၵုၼ်ႇ တီႈႁိမ်းငဝ်ႈမၢၵ်ႇမူင်ႈၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ်ၶႃႈ မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် တီႈပိူၼ်ႈမီးသႅင်ႇထၢႆႇဢေႇၵသၢၼ် ၵူႈၵွပ်ႈလႄႈ ပုၵ်ႈၸေႃႇတီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ် 6 လွင်ႈ ၵွပ်ႈပိူဝ်ႈလိူၼ် 6 ပဵၼ်လိူၼ်မႁႃႇမင်ႇၵလႃႇ တႃႇပီႈၼွင်ႉတႆး တေတႄႇၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေၶိုၼ်ႈယႂ်ႇတူဝ်းတွၼ်းၵၼ်ၵႂႃႇၼႃႈ။ ႁူၵ်းပၼ်ႇၶိုၼ်ႈ ၶိူဝ်းတႆးႁဝ်းၶႃႈ လႄႇၵၼ်ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ။ သွင် မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၢၵ်ႈၵေႃႇတင်ႈ တင်းမၢၵ်ႈမီးၸီးပွႆးယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းၽွင်းယၢမ်းလိူၼ် 6 လွင်ႈ ဝၼ်းလီဝၼ်းထုၼ်း မီးဝၼ်းမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉ တီႈ 10 လိူၼ် 6 လွင်ႈ 9 ၶမ်ႈ၊ တၼင်းလႃႇ ဝၼ်းၸၼ် တီႈ 11 လိူၼ် 6 လွင်ႈ 10 ၶမ်ႈ၊ ဢၢင်ႇၵႃႇ ဝၼ်းၵၢၼ်း တီႈ 12 လိူၼ် 6 လွင်ႈ 11 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 14 လိူၼ် 6 လွင်ႈ 13 ၶမ်ႈ၊ ပေႉၵူႈၸိင်ႇၼႃႈမိူင်း ၵွပ်ႈပိူဝ်ႈဝႃႈ ဝၼ်းၸၼေႇ ဝၼ်းသဝ် တီႈ 16 လိူၼ် 6 လွင်ႈ 15 ၶမ်ႈ တေပဵၼ်လိူၼ် 6 လပ်း။ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလႄႇ ဢမ်ႇလီ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၵၼ်ယူႇယဝ်ႉ။ ၵူၺ်းၼႃႇဝႃႈ ပိူၼ်ႈတေလႄႇၵၼ်ၵေႃႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ သၢႆၶူၼ်ႁူဝ်ပႅတ်ႈ တႆႈဢၢင်ႈတႆႈတဵၼ်း တႆႈတဵၼ်းတႆႈဢၢင်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်။ ၵူၺ်းၼႃႇဝႃႈ ၸိူဝ်းၸႃႉၼွင်ႇတႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇဢူၼ်ပိူဝ်ႉ ၼင်ႇႁိုဝ်ၵၢတ်ႇၵၢမ်ႇ ၸတႃႇဝႃႇသၼႃႇ တေဢမ်ႇဝဝ်းတေဢမ်ႇမွင် တူၵ်းထွင်ယူႇၼႂ်းဢယွႆႇ ဢႃႇယုဢသၢၵ်ႈ ၼႃႈၵၢၼ်လႂ် ၽႃႇသႃႇလႂ်သေတႃႉၼႆၵေႃႈ ၶိူဝ်းတႆး ပိူၼ်ႈလႄႇၵၼ်တႆႈယူႇတႃႇသေႇ ၼႂ်းၽွင်းယၢမ်းလိူၼ်လပ်းၶႃႈ။ ၼႂ်းပီၵေႃးၸႃႇ 1388 ၶု ၽူႈမီးၵၢမ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉ ၶိူဝ်းတႆးႁွင်ႉဝႃႈ ပဵၼ်ပီမႃႉၶၢမ်ႇဝၼ်းမႃႉၶၢမ်ႇၵေႃႈ ၵူၼ်းၵိူတ်ႇပီၼူ ၵူၼ်းၵိူတ်ႇပီမႃႉ ၵူၼ်းၵိူတ်ႇပီပၢင်တၢႆး ပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႇႁူး ဝၼ်းပုတ်ႉ တၢင်းၵၢင်ဝၼ်းၵၢင်ၶိုၼ်း ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ ဝၼ်းလိူၼ်လပ်း ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵႆႇတႆႈ တႃႇတီႈတေလႆႈ သၢႆၶူၼ်ႁူဝ် ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်းၶႃႈ။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ပီႈၼွင်ႉဝဵင်းၶုၼ်ယူမ်း ပုၵ်ႈၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ပီႈၼွင်ႉၵွင်းမုင်ႈမိူင်းၶႃႈ မႃးပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ပုၵ်ႉၸေႃႇတီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃးဝႆႉထႅင်ႈ ပေႃးၸႂ်ႈလႄႈ လႆႈၶႃႈ သႅင်ႇပိူၼ်ႈပိၵ်ႉႁေဝၼ်းၼႃႇၶႃႈ။ ပီႈၼွင်ႉမႄႈလိမ်းမႄႈတႅင် မိူဝ်ႈလဵဝ်ပိူၼ်ႈၵႂႃႇပုၵ်ႉၸေႃႇတီႈမႄႈတႅင်ဢေႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈ တီႈတၢင်းငွၵ်း ႁိမ်းၸဝ်ႈမိူင်း ၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉ တၢင်းငွၵ်းၼႆႉၶႃႈ ၶဝ်ႈၵႂႃႇၼႂ်းသႅင်ႇၵႅတ်ႉၶူၼ်ႁူဝ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆႈ ၼႃးဝၢႆမိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ဢေႃႈ ၵႂႃႇပုၵ်ႉၸေႃႇလႆႈတီႈလဵဝ်ၶႃႈဢေႃႈ။ တီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်ၶႃႈ။ ဢေႃႈ မိူဝ်ႈဝႃးၼႆႉၶႃႈ လႆႈၵႂႃႇပုၵ်ႉၸေႃႇမႃးတဵၼ်းပေႃႈ ၵႃႈတီႈလမ်းပုၼ်းၼႃႇၵေႃႈ။ တီႈဝဵင်းၸဝ်ႈမႄႈႁၼ်ႉၼႄႇ။ ၸႂ်ႈယဝ်ႉၶႃႈ။ တေထၢမ်လွင်ႈသင်ၶႃႈ။ ထၢမ်လွင်ႈဝႃႈ တေတႆႈလႆႈဝၼ်းလႂ်ၼႆ ဝၼ်းလႂ်ၶႃႈ။ ၵူၼ်းဝၼ်းဢီႈသင်ဢေႃႈ။ တႄႉ ဝၼ်းၵိူတ်ႇၶႃႈတႄႉ ၶႃႈၵေႃႈဢမ်ႇႁူႉလီလီဢေႃႈၼႆႉ။ ၸိုဝ်ႈသင်ၶႃႈ။ ၸိုဝ်ႈပေႃႈမႄႈတင်ႈတႄႉ ၸိုဝ်ႈၼၢင်းမူၼ်းၼႆဢေႃႈ။ ၸဝ်ႈၽူဝ်ႁဝ်းလူး။ ၶႃႈဢမ်ႇမီးၽူဝ်ၶႃႈ။ ၶႃႈယူႇၵေႃႉလဵဝ် ၶႃႈဢမ်ႇမီးၼႃႈႁိူၼ်းၶႃႈ။ လႆႈ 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 လႆႈ။ တႆႈဝၼ်းထီႉ 9 ဝၼ်းထီႉ 10 11 လႆႈၼႃႈ။ ဢေႃႈၶႃႈ။ ဝၼ်းထီႉ 9 ဝၼ်းထီႉ 10 11 လႆႈ တႆႈၵၢင်ၶမ်ႈ 7 မူင်း 9 မိၼိတ်ႉ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈၶႃႈ။ ၶႃႈ ယိၼ်းလီ မႂ်ႇသုင်လုၵ်ႈ။ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ ဢေႃႈ ဢေႃႈၶႃႈ။ မိူဝ်ႈၼႆႉ ႁဝ်းတေဢဝ်မႄႈႁဝ်းမႃးယူႇၸွမ်းႁဝ်းၶႃႈဢေႃႈ။ ၸွင်ႇလီၶႃႈ မိူဝ်ႈၼႆႉ။ လႆႈလီလုၵ်ႈ လႆႈလီလုၵ်ႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈ။ ယူႇတၢင်းလႂ်ၵၼ်။ ၶႃႈ။ ယူႇတၢင်းလႂ်လုၵ်ႈ။ ဢေႃႈ ယူႇတၢင်းဝဵင်းၽၢင်ၼႆႉဢေႃႈ။ မိူင်းၽၢင် ဝၢၼ်ႈလႂ်လႃႇၼၼ်ႉ။ မိူဝ်ႈၼႆႉ ႁဝ်းဝႃႈ ႁဝ်းတေဢဝ်မႄႈႁဝ်းမႃးယူႇၸွမ်းႁဝ်း။ လီၼႃႇ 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 ႁႂ်ႈမႄႈႁဝ်းယူႇထႅင်ႈလုၵ်းထႅင်ႈႁွင်ႈၼိုင်ႈၼေႃႈ။ ႁဝ်းတေလႆႈလဵင်ႉလူလွမ်လုမ်းလႃးမႄႈႁဝ်းၼႃႈ။ ၶႃႈ။ ဝၢၼ်ႈလႂ်လႃႇ မိူင်းၽၢင်ၼႆႉ။ မိူင်းၽၢင်ၼႆႉ ႁဝ်းယူႇတၢင်းဝၢၼ်ႈလူၵ်ႉၼႆႉဢေႃႈ။ ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇၼႆႉ။ ၸေႃႇတီႈၼမ်ႉမေႃႇသႃႇဝႃႇ။ ႁူႉဢေႃႈၼေႃႈ ႁူႉတီႈဢေႃႈၼေႃႈ။ ဢေႃႈ ႁူႉၶႃႈ။ လီလီ ယူႇလီမၢၵ်ႈမီး ႁၵ်ႉၵၼ်မဵတ်ႉတႃႇ ယူႇလူၺ်ႈၵၼ်ၼႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢၼ်မိူဝ်ႈၵႆႈ လုၵ်ႈၵႂႃႇပုၵ်ႉၸေႃႇတဵၼ်းတီႈဝတ်ႉၽြႃးသိင်မႃးယဝ်ႉၵေႃႈ ဢေႃႈ ဢၼ်တေလႆႈတႆႈဢဝ်ၼႆႉ တေဢဝ်တႆႈဢဝ်ၸူၵ်ႈဢဝ်လၢပ်ႈၼႆႉ တႆႈဝၼ်းလႂ်လီၽွင်ႈၶႃႈၼႃႈပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းၸၼ်ၶႃႈပေႃႈ ဝၼ်းၸၼ်။ ပေႃးဝၼ်းၸၼ် လုၵ်ႈတႆႈဝၼ်းၸၼ် ထီႉ 11 ၼႆႉၼႃႈ ၵၢင်ၼႂ်လႆႈၵၢင်ၶမ်ႈလီၼေႃႈ။ ဢေႃႈၶႃႈ ဢေႃႈ ဝၼ်းၸၼ်ထီႉ 11 ၼႆႉၶႃႈၼေႃႈ ပေႃႈၼေႃႈ။ ဢေႃႈလုၵ်ႈ ဢေႃႈလုၵ်ႈ ၼၼ်ႉၼႃႇ ဝၼ်းၼၼ်ႉလီၼႃႇ ၼႂ်းၼမ်ႉလုၵ်ႈၼႃႇ။ ဢေႃႈၶႃႈ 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 ပေႃႈၸူမ်းယႂ်ႇၼမ်ၶႃႈ မိူဝ်ႈၼႆႉလႆႈပုၵ်ႉမႃးၸေႃႇမႃး ဢူၺ်း ၼမ်ဢိတ်းၶႃႈ ဢေႃႈ လီဢႃႈ လီၼႃႇ လႆႈၽၢၼ်ႇၵႂႃႇတၢင်းပုၼ်ႉ ဢေႃႈ။ ၶူဝ်းၵႆႇဝႆႉတီႈသုင်ၼႃႈလုၵ်ႈၼႃႈ။ ဢေႃႈၶႃႈ ၸူမ်းယႂ်ႇၼမ်ၶႃႈ ပေႃႈ ၶႅမ်ႉၼႃႇၶႃႈ ပေႃႈ လႆႈၵိၼ်ပေႃႈၶႃႈၼႆႉ ၶႅမ်ႉၼႃႇၶႃႈ။ ၶႃႈ ယူႇလီမၢၵ်ႈမီး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈ ပေႃႈ ယဝ်ႉၵေႃႈ ဢၼ်လုၵ်ႈထူဝ်းထၢမ်ပေႃႈဝႃႈ တေၵႂႃႇပိုတ်ႇပၼ်းၶျီးၼႆ ဝႃႈၼၼ် ဢေႇၵသၢၼ်လုၵ်ႈမၼ်းဢမ်ႇၶူပ်းၼႆ ဢေႃႈၼေႃႈ ၵမ်းၼႆႉမၼ်းဢေႇၵသၢၼ်ၶူပ်းဢဝ်ၼႆ ဝၼ်းၼၼ်ႉၶႃႈ ၸုမ်းလႆႈၵႂႃႇပႅတ်ႈၼႆယဝ်ႉ လုၵ်ႈလႆႈပိၼ်ႇၵႂႃႇပဵၼ်ဝၼ်းလႂ်လီထႅင်ႈၶႃႈ။ ၵေႃႈၼၼ်ႉၼႃႇ ဝၼ်းၸၼ်ၼၼ်ႉၼႃႇ ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းၸၼ်ၼႆၶႃႈၼေႃႈ ပေႃႈၼေႃႈ ပေႃႈၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈ ၶႃႈ ဢေႃႈၶႃႈ ၸူမ်းယႂ်ႇၼမ်ၶႃႈ ပေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈ။ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈၼေႃႈ။ ၼင်ႇတီႈလႆႈလွမ်မုၼ်တူၼ်ၸႂ်ပၼ်ၶႃႈ။ ၼႆၵေႃႈ တၢင်းႁႆႈတၢင်းတိုင် ၽူႈၶႅၼ်ၽူႈလူင်လႅၼ်ႇ ပေႃးတၢင်းပၢင်လူင် ပိူၼ်ႈၵေႃႈ တေႁႆႈတေတိုင် လင်ႇၵႃႇၵပျႃး တေဢွၵ်ႇမႃး ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပၵၢၼ် မိူင်းၽၢင်ၶႃႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ်ၼေႃႈ ပေႃႈၸေးလေး တႆႈပၼ်တႃႇသေႇၶႃႈ။ ဢလူဝ်း တႆးၵေႃႉတႆးသေႇႁဝ်း ပိူၼ်ႈပေႃးလႆႈၶိုၼ်ႈယႂ်ႇတူဝ်းတွၼ်း ပိူၼ်ႈလႆႈၸွၼ်ၵိၼ်ၸွၼ်ယူႇဢႃႈ။ ႁဝ်းတိုၵ်ႉႁႃမႃးပုၵ်ႈၸေႃႇလႆႈ 3 ပီၵူၺ်းၶႃႈ။ ပဵၼ်ဢၼ်လီၶိုၼ်ႈမႃးတႄႉတႄႉၶႃႈ။ လိူၼ်သၢမ်ပတ်းႁႃႈပတ်း လိူၼ်မူၼ်းလိူၼ်လပ်း ဢမ်ႇၶၢတ်ႇဢမ်ႇၵျၢဝ်ႇ မိူဝ်ႈလဵဝ်ဢေႃႈ။ ၼႂ်းၶျႆးပၵၢၼ်ၼႆႉ မီးႁႂ်ႈပုၵ်ႈၸေႃႇႁေတီႈၶႃႈ။ ၶျႆးပၵၢၼ်မိူင်းၽၢင် ၼႂ်းဝဵင်းမိူင်းၽၢင် ၵၢတ်ႇမိူင်းၽၢင် တီႈၼၼ်ႈတီႈၼႆႈၵေႃႈမီးၶႃႈ။ ၵႂႃႇပုၵ်ႈၸေႃႇလႆႈတီႈလဵဝ်ၵေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်းၶွင် ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ၵႂႃႇပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမိူင်းပဝ်ႉ ပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ပေႃးထိုင်ၽွင်းယၢမ်းလိူၼ်လပ်းမႃးၶႃႈ တီႈပိူၼ်ႈလႄႇၵၼ်ၵူဝ်းၵႆႇ ၽႆးၸပ်းတဵၼ်းတႆႈ တီႈပိူၼ်ႈလႆႈသၢႆႇၶူၼ်ႁူဝ်ၵၼ် လွႆးၵဵဝ်ႇဢၼ်ၶဵဝ်ပိူဝ်ႉပႅတ်ႈၶႃႈ။ ၵွပ်ႈပိူဝ်ႈပိူၼ်ႈမီးတၢင်းပၢတ်ႇထၼႃႇဝႃႈ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇဝႃႈတုၵ်ႉၶၵူႈသမ်ႇၵူႈလွင်ႈၶႃႈ သပ်ႉပတုၵ်ႉၶ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶဢၼ်လႂ် တီႈႁဝ်းဢမ်ႇလူဝ်ႇတုၵ်ႉၶ တီႈပဵၼ်ဢၵုသူဝ်ႇဢပျၢတ်ႈ သုၵ်ႈပႅတ်ႈ ၶတ်းပႅတ်ႈ သီပႅတ်ႈ သုၵ်ႈပႅတ်ႈ သူၺ်ႇပႅတ်ႈ တင်းမူတ်းတင်းသဵင်ႈၶႃႈ။ သပ်ႉပတုၵ်ႉၶ သပ်ႉပၽယႃႇ ယေႃးၵႃႇ တႃႇတီႈတေပဵၼ်မႃးၼႂ်းၼိူဝ်ႉတိူဝ်ႉ မႃးၼႂ်းတပ် ၸပ်းမႃးၼႂ်းပွတ်း ၸွတ်ႇမႃးၼႂ်းပုမ်သေတႃႉၼႆၵေႃႈ ယႃႇပေလႆႈပဵၼ်လွင်ႈၵျေႃးယေႃးၵႃႇ ၵူႈသမ်ႇၵူႈလွင်ႈ ဢၼ်ႇတရႃႇယႃႇ ဢၼ်ႇတရႄႇၽေးၶဵၼ်ၶႃႈ။ သပ်ႉပဢၼ်ႇတရႃႇယႃႇ ဢၼ်ႇတရႄႇၽေးၶဵၼ် မိူဝ်ႈၵႂႃႇ မိူဝ်ႈၵိၼ် မိူဝ်ႈယမ်ႉ မိူဝ်ႈၼွၼ်း မိူဝ်ႈၵႂႃႇ မိူဝ်ႈပႆ မိူဝ်ႈၼုင်ႈ မိူဝ်ႈဝႆ မိူဝ်ႈႁဵတ်းၵၢၼ်ႁဵတ်းငၢၼ်းၵေႃႈယဝ်ႉ သပ်ႉပၶႃႈႁႃ ႁိူၼ်းယေး ဢုၵ်ႉၸႃႇပိၵ်ႉၸေးႁဝ်းၼႆႉ ယႃႇပေလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼႃႇ။ မၼ်းပဵၼ်ၼင်ႇၼႆၶႃႈ။ ၸိူဝ်ႉၸႃႉလႆႈၵူဝ်းၵႆႇတႆႈ မၼ်းမီးဝၢၼ်ႈၼိုင်ႈၶႃႈ တၢင်းမိူင်းတႆး ပိူၼ်ႈလမ်းယိုဝ်းၵၼ်မႃး ႁိူၼ်းတီႈလႆႈၵူဝ်းၵႆႇတႆႈ ၽၵ်းတူပိူၼ်ႈၵေႃႈၽုၺ်ႇၶႃႈ။ ၵေႃႉၼၼ်ႉၵေႃႈ ဢမ်ႇလႅၼ်ႈၶဝ်ႈမႃး။ ႁိူၼ်းတီႈဢမ်ႇလႆႈၵူဝ်းၵႆႇတႆႈ ၽၵ်းတူၵေႃႈပိၵ်ႉၶတ်းၵၢၵ်ႇသေပဵၼ်ၼႆ ဝႅၼ်ၶဝ်ႈၵႂႃႇၼႂ်းဝၢင်းႁိူၼ်းပိူၼ်ႈ ႁဵတ်းႁႂ်ႈၵွင်ႈမွၵ်ႈမျေႃႇထႃႈ ၵႂႃႇၺႃးသႂ်ႇႁိူၼ်းပိူၼ်ႈၼႃႇ။ သပ်ႉပၶႃႈႁႃၶႃႈ တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ၼင်ႇႁိုဝ်မၼ်းတေလွတ်ႈပူၼ်ႉၽေးၶဵၼ်ဢၼ်ႇတရႄႇၶႃႈ။ သပ်ႉပဢုပတ်ႉထဝေႃး ဢုပတ်ႉယႂ်ႇ ဢုပတ်ႉလူင် ဢုပတ်ႉလဵၵ်ႉ ဢုပတ်ႉၵႆ ဢုပတ်ႉၸမ် ဢုပတ်ႉၵူၼ်းတင်းၼမ်တင်းဢေႇၵေႃႈယဝ်ႉ ၼင်ႇႁိုဝ်တေဝိၼၢတ်ႈၵၢတ်ႈၵၢင်းၵႂႃႇၵႆၵႆ ပိူၼ်ႈထိုင်လႄႇၵၼ်ၵူဝ်းၵႆႇတႆႈယူႇတႃႇသေႇ။ လိူၼ်မူၼ်းလိူၼ်လပ်း ပိူၼ်ႈၵေႃႈတႆႈ လိူၼ်မူၼ်းႁႃတၢင်းႁိုင် ပိုင်ႈသႂ်လိူၼ်လပ်း ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင်လၵ်းတႅင်ႇၶႃႈ ပုၵ်ႈၸေႃႇလႆႈ တီႈၼႂ်းဝဵင်းပဵင်းလူင်ၶႃႈ။ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်ႇၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ၼႂ်းဝဵင်းဝဵင်းႁႅင်ၶႃႈ။ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈသႅင်ႇမႂ်ႇ ႁိူၼ်းမႂ်ႇပိူၼ်ႈၼၼ်ႉၶႃႈ ၼႂ်းဝဵင်းႁႅင်ဢေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းၶႃႈ ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇတႃႇလူၼ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶဝ် တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈၶႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိမ်လူင် တေႃႇတၢင်းပဵၼ်ယူႇ ၼႂ်းပီၵေႃးၸႃႇ 1388 ၶု ပီမႃႉၼႆႉၶႃႈၼႃႇ ပဵၼ်လုၵ်ႈဝၼ်းဢူၼ်ပိူဝ်ႉၼႆလႄႈ ထိုင်လိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႇ တီႈၼွင်တႃႉမႆႈၸႂ်ၸွမ်းၼႃႈထႅင်ႈၼၼ်ႉၵေႃႈ ၵေႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီၼူ ပီမႃႉ ပီပၢင်တၢႆး ပီၵႆႇ ၸႃႉၸိူဝ်းၼႆႉၶႃႈ ထိုင်လိူၼ်လပ်း ႁႂ်ႈလႆႈၵူဝ်းၵႆႇတႆႈပႅတ်ႈၵၼ်ၶႃႈ။ ၵူၺ်းၼႃႇဝႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉ လုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉ တေသိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ဢၼ်ၼႆႉၵေႃႈ ပဵၼ်ၵိရိယႃႇပုၼ်ႈၼိုင်ႈ ၼႂ်းၵၢမ်ႇၸတႃႇဝႃႇသၼႃႇ တၢင်းပဵၼ်ၵူၼ်းၶႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလႅင်လႅင် ၼုမ်ႇလႅင်ထဝ်ႈ လႆႈတင်းသဵင်ႈၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁဵတ်းမႃးႁႃလႆႈၼမ်ၼၼ်ႉၵေႃႈ လႄႉၵၼ်သုင်းသွင်ၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် လႆႈလီၼႃႇၶႃႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ်ႉ သီၶဵဝ် သီမူၼ်ႇထဝ်ႈ မူၼ်ႇၼုမ်ႇ သီၶမ်းၶႃႈ။ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ မႃးပုၵ်ႉၸေႃႇတၢင်းလၢၼ်ႇသွင် မႃးတၢင်းလၢၼ်ႇၼိုင်ႈၵေႃႈ ၵႂႃႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း တီႈဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ၵႂႃႇပုၵ်ႉၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇလႄႇ ၶၢႆၸွမ်းၵဵဝ်ႇၵိဝ်ႇၵၢင်ဝၢၼ်ႈ တီႈၵၢၼ်တီႈၵျွင်း တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းႁူၺ်ႈၶႆႈ သၼ်ၵွင် ပီႈၼွင်ႉတၢင်းမႄႈၸၼ်ႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၶဵင်ႇသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ปตท. တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ လၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၶႃႈ။ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉဢေႃႈ ၵူၼ်းတၼင်းၼူၺ်ႇဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈဝၼ်းဢီႈသင်ဢေႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃးၼႂ်းဝၼ်းဢၢင်ႇၵႃႇ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၼေႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉၼႆႉ ပုၵ်ႉၸေႃႇလႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃႇလႃႇ တီႈပိူၼ်ႈမီးလူတ်ႉမီးၵႃး မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၾူၼ်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇသူင်ႇၵုၼ်ႇ ပေႃးၸေးလေး တေၽႅတ်ႈၵႂႃႇတၢင်းဝဵင်းၵဵင်းမႆႇ ၵႂႃႇတၢင်းၶူးမိူင်း တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇ ၽုၺ်ႇၶႃႈဢေႃႈ။ ပီႈၼွင်ႉဝဵင်းၵဵင်းမႆႇ ပေႃးတေၵႂႃႇတီႈၵျွင်းၵေႃႈ ၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင်ၶႃႈ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ၶိုင်ပွင်ပၼ်ယဝ်ႉၼေႃႈ။ ၸိူဝ်းၸႃႉ ပေႃႈလဵင်ႉမႄႈလဵင်ႉ သူၼ်မွၵ်ႇၵၼ်ၶႃႈ တွင်ႈထၢမ်ၵၼ်ၶဝ်ႈမႃး ပေႃးၸေးလေး ပိူၼ်ႈတေမီးပွႆးလွင်းမွၵ်ႇ ပွႆးလွင်းဢုတ်ႇမွၵ်ႇ တီႈၵျွင်းၸေႇတီႇလူင် မိူဝ်ႈလႂ်ၶႃႈ။ ၼႂ်းပီၼႆႉၶႃႈ ပိူၼ်ႈတေမီးတႄႇဝၼ်းတီႈ 13 တေႃႇပေႃးထိုင်ဝၼ်းတီႈ 19။ ၵႂၢမ်းယူၼ်းပိူၼ်ႈႁွင်ႉဝႃႈ လိူၼ် 8 ၶဝ်ႈ လိူၼ်ဢွၵ်ႇ လိူၼ် 9 ဢွၵ်ႇ ပီႈၼွင်ႉႁဝ်းၶႃႈ။ မၼ်းပဵၼ် 8 ယူၼ်း ယဝ်ႉၵေႃႈပဵၼ် 9 ယူၼ်းၶႃႈ။ ယဝ်ႉၵေႃႈတေပဵၼ်လိူၼ် 7 တႆး ယဝ်ႉၵေႃႈတေ ၵၼ်တေႃႇတေႃႇၶႃႈ တေပဵၼ်လိူၼ် 6 တႆး ယဝ်ႉၵေႃႈတေပဵၼ်လိူၼ် 7 တႆးႁဝ်းၶႃႈ ၼၼ်ႉၼႃႇ။ ၽွင်းယၢမ်းတႃဝုၼ်ပုၼ်ႈၽွၼ်း ပိူၼ်ႈတေမီးတႄႇဝၼ်းတီႈ 13 တေႃႇပေႃးထိုင်ဝၼ်းတီႈ 19။ ၸိူဝ်းၸႃႉဢဵၼ်ဢၢၼ်း လူလွမ်လုမ်းလႃး ႁႂ်ႈမွၵ်ႇ ႁႂ်ႈမၼ်းၶႅမ်ႉၶႅမ်ႉၶႃႈ ပီႈၼွင်ႉႁဝ်းၶႃႈ။ တႃႇတီႈတေမႃးလွင်းမွၵ်ႇၵၼ် တႃႇတီႈတေမႃးဝႆႈ ၸဝ်ႈၶုၼ်သိၵျႃး ၽူႈလူလွမ်လုမ်းလႃး ၸဝ်ႈမိူင်း မိူင်းၵဵင်းမႆႇ ယူႇတီႈၵျွင်း ၸေႇတီႇ ဢၼ်ၼႆႉၶႃႈ ၵျွင်းၸေႇတီႇလူင် ၵႄႈၵၢင်ဝဵင်းၵဵင်းမႆႇ ၽၢႆႇဢွၵ်ႇၵျွင်းဝတ်ႉၽြႃးသိင်ၼႆႉ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉတွင်ႈထၢမ်ၵၼ်ၶႃႈ။ ပိူၼ်ႈတေမီးတႄႇဝၼ်းထီႉ 13 တေႃႇပေႃးထိုင်ဝၼ်းထီႉ 19 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶႃႈ မိူင်းၵိုင်ၶႃႈ မႃးၽုၵ်ႇၸွၵ်းၶွင်တႄႉတႄႉ တီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တီႈပိူၼ်ႈၶၢႆၼမ်ႉဢွႆႈ မၢၵ်ႇမူႇ သၵ်းၸေး မီးၸေးမီးၸုင် ဢႃႇယုင်ႇ တၢင်းၵိၼ်တၢင်းယမ်ႉ ထူဝ်ႇပေႇလေႃႇ ထူဝ်ႇၽူႈ တူဝ်ႇၽူႈဝႃႈ ငႃးၽိူၵ်ႇ ငႃးလမ်ဝႃႈ ထူဝ်ႇလိၼ်ဝႃႈ ၼမ်ႉမၼ်းငႃး ၼမ်ႉမၼ်းထူဝ်ႇဝႃႈ ဢူဝ်း ၸေးၸုင်ၶႃႈ မိူဝ်ႈတီႈသႅင်ႇၼၢင်းၼၢင်းလၢင်းၶိူဝ်းၶႃႈ။ ပီႈၼွင်ႉမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးပုၵ်ႉၸေႃႇၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝၢၼ်ႇၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် ထီႉ 11 ဢေႃႈ ၼႂ်းလိူၼ်ႁူၺ်ႇထီႉ 5 ၶွင်ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 6 လွင်ႈ 10 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1388 ၶု မိူဝ်ႈလဵဝ်ပဵၼ်ပီမႃႉ ၸိူဝ်းၸႃႉၵိူတ်ႇပီမႃႉ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ပဵၼ်ၸေႇတီႇၵွင်းမူး ၶျဝေႇတၵွင် ၼႂ်းဝဵင်းယၢၼ်ႇၵုင်ႈ ဝဵင်းတႃႈၵုင်ႈ မိူင်းတႆး ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ ၸမ်ဢိတ်းၼိုင်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉ တီႈဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်ၵေႃႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉ ဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ၼွၼ်းဝၼ်း ၼွၼ်းဝူင်ႈ ၼွၼ်းလိူၼ် ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶုတ်းၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လီငိူဝ်ႉဝေႇဢေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မႃပႃး ဢမ်ႇလီတေၸႃႉ သိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လီငိူဝ်ႉဝေႇဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလီၼႃႇၶႃႈ။ ၵွပ်ႈပိူဝ်ႈၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ ပဵၼ်ဝၼ်းမႁႃႇသလေႃးၵ ႁႆႈၵွင်ႁႆႈမွင်း မူၼ်ႈပျေႃႇ ၸူမ်းသိူဝ်း ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇပုတ်ႉထၵေႃးတမၽြႃးလႄႈၸဝ်ႈမိူင်း ပဵၼ်ဝၼ်းၵုင်ႇယႂ်ႇၶႃႈ။ ၵုင်ႇမုၼ်ႁဝ်း ၼင်ႇႁိုဝ်တေႁိုင် ပိုင်ႈသႂ်ၵႂႃႇ သူးတွင်းတိူင်ႇၶႃႈ။ မိူဝ်ႈၽုၵ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇ လႆႈလီၶႃႈ။ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတီႈၼေႃႈ သၢႆၶူၼ်ႁူဝ် လႆႈလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ ပီႈၼွင်ႉႁဝ်းၶႃႈ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီး ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေး ၶႅၼ်းတေႃႈလႆႈႁပ်ႉတင်းမဵတ်ႉတႃႇ ဢေးလူတေႃႇဝေႇၼေယ သတ်ႉတဝႃႇ ၽီသၢင်သတ်းၵူၼ်း ၵႂႃႇတၢင်းလႂ်ပႆတၢင်းလႂ် ယူႇတၢင်းလႂ်ႁဵတ်းတၢင်းလႂ် ၼႆၵေႃႈ ႁႂ်ႈၸဵဝ်းလႆႈတဵမ်ထူၼ်ႈ ၸေးၸုင်ဢႃႇယုၽွၼ်းလီ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႈတႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ လႄႈလႂ်ပၢတ်ႈလႂ် ၵွပ်ႈပိူဝ်ႈတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ်ၸႂ် ၸႅတ်ႈၸၢင်ႇတၢင်းလႅင်းပၢင်ႇ တီႈလႆႈၽိတ်ႈပၢင်း ပုၵ်ႉၸေႃႇမႃးၵူဝ်းၵႆႇတႆႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်း ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ်သေလႄႈ လုၵ်ႈလၢၼ်ၵေႃႈ မႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸၢတ်ႈပၢၼ်ၵူၼ်းၸၢတ်ႈၼႆႉ ႁဵတ်းဝႆႉထႃႈၸၢတ်ႈတၢင်းၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။